ၼႃႈလူႇၵၼ်ၼႆႉ။ မႃးထုပ်ႉၵၼ်လႄႈၼႆႉ။ ဢဝ် ၶၢၼ်ႉ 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 ၶၢၼ်ႉၶဝ်ႈဝူင်ႈ။ ဢိူဝ်ႈ ပႃးၵၢႆ။ ၶၢၼ်ႉၼႃႇ။ ဢေႃႈ။ ၼွၼ်း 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 ၼွၼ်း။ ဢူဝ်ႈ ၶွင်ၸီႉၵၼ်ၼႃႇၼႆႉ။ လီမၢၵ်ႈ လီမၢၵ်ႈ။ တၢမ်မိူဝ်းဢဝ်တူၺ်း။ လွႆး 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 လွႆး။ ၶႃႈႁႃႉ။ ဢူဝ်ႇၶေႇ လဵၵ်ႉၵႅၼ်ႇ ၶိုၼ်ႈၵၼ် ၵႅၼ်ႇၶိုၼ်ႈၵၼ်။ ၶွင်ၼႆႉၵေႃႈ ၵဵပ်းၵိၼ်။ ဢိူဝ်ႈ ၼမ်ႉၶႅင်ႇ ႁိူၺ်း မၼ်းလႆႈၼမ်ႉၶႅင်ႇတႄႉၼေႃႈ။ မႃးယွၼ်းၶိုၼ်းၽၢႆႇ ၽၢႆႇၶိုၼ်းၼႆႉ။ ဢမ်ႇယိင်းပီႈ ဢမ်ႇယိင်း ဢမ်ႇယိင်းၵၼ်ၼေႃႈ။ ဢမ်ႇယိင်းၵၼ်ၼႃႇ မိူဝ်ႈတေယဝ်ႉၵွၼ်ႇၼႃႇ။ ၵမ်း ပေႃးယဝ်ႉၵဵမ်းၼႆႉ တေသၢင်ႈၶၼ်းယႂ်ႇၼႃႇ။ ပေႃးယဝ်ႉၵဵမ်းၼႆႉ တေသၢင်ႈၶၼ်းယႂ်ႇၼႃႇ။ ဢူဝ်ႈ ၵႃႈသူၶႂ်ႈပၼ်ယိင်းၵၼ်ၼႃႇၼႆႉ။ ယဝ်ႉၵဵမ်းၼႆႉ မိူၼ်ၵူႈပၢတ်ႈၼႆႉ မီးထၢတ်ႈၸဵတ်း ထၢတ်ႈၸဵတ်းၼႆႉ ငမ်းယဵၼ်ၼႆႉ။ ပႃးတေ ထႅင်ႈၵဵမ်းၼႆႉ တေဢဝ်ၶၼ်းယႂ်ႇၵေႃႈ တေဢဝ်ၶၼ်းယႂ်ႇၵေႃႈ ၼၼ်ႉၼႃႇ ဢဝ်လူတ်ႉမႃးၸႅၼ်ႇၵၼ်ၼႃႇ ဢဝ်လူတ်ႉမႃးၸႅၼ်ႇၵၼ် ၸင်ႇဝႃႈပုၼ်ႉၼႃႇ။ တေလႆႈ တေ လႆႈ ၽႂ်တွႆႇၼႆႉ လူတ်ႉၵိုတ်းယိင်ႈဝႆႉၼႆႉ။ ၵမ်း ၵမ်း ၼႆႉ ၵမ်း ႁဝ်းၵေႃႈလူင်းၵေႃႈတီႈ ႁဝ်းႁႃၵၢင်ႈၽႅဝ် ၼႆႉ ၵိၼ်လုၵ်ႈသွင်ႇၼႃႇ ၵေႃႉၼႃႇ မေႃမႃးပေႃႉၼႆႉၼႃႇ။ ၼႃႇ ၵေႃႈသိုပ်ႇမီးယႃၼႆႉမေႃႈ ယႃမူတ်းယဝ်ႉၼႆႉ။ ႁႃး။ မႃးတီႈ မႃးတီႈၶၢင်ႈၼႆႉပီႈ မႃးတီႈ မၢႆ 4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 ။ ၽႂ်လိူဝ် ယႃႇပေထႅင်ႈဢႅင်ႇ။ မၢႆ 4 ၼႃႇ။ လႆႈ လႆႈ လႆႈ။ ဢဝ် ယႃႇယိုဝ်း ယႃႇယိုဝ်း မိူဝ်ႈလဵဝ်ယဝ်ႉၵေႃႈ ဢမ်ႇတေႃႇယိုဝ်းၵၼ်ၼႃႇ။ 25 ၼႆႉ ၶိင်းမၢႆ 1 ၼႆႉ။ မိူဝ်ႈလဵဝ်ယဝ်ႉၵေႃႈ ဢမ်ႇတေႃႇယိုဝ်းၵၼ်ၼႃႇ။ 25 ၼႆႉ 25 ၼႆႉ။ ဝူင်း လႄႈ မီးတီႈမႅၼ်ႈသၢမ်ၼႆႉၼႄႇ ၵေႃႉၼႆႉၼႄႇ။ ဝူင်းလဵဝ်ယဝ်ႉၵေႃႈ ဢမ်ႇတေႃႇယိုဝ်းၵၼ်ၼႃႇ။ ယိုဝ်းၼႃႇ ယိုဝ်းၼႃႇ ပၼ်ထူင်ႁိပ်ႇတၢႆၵူၺ်း ပၼ်ထူင်ႁိပ်ႇတၢႆၵူၺ်း။ ဢိူဝ်ႈ ပၼ်ဝူင်းႁိပ်ႇတၢႆၵူၺ်းၼႃႇ။ ပၢၵ်ႇတၢႆယဝ်ႉတႄႉ ပၢၵ်ႇတၢႆၵူၺ်းယဝ်ႉ။ ပၼ်ထူင်ႁိပ်ႇတၢႆၵူၺ်းၼႃႇ။ မႃးယိုဝ်းၵၼ်ၼႃႇ။ ဢိူဝ်ႈ ယႃႇပေတွႆႇ ယႃႇပေတွႆႇ။ ႁႄႇလႄႈ ၼႆႉ ၵေႃႉၼႆႉ ၵေႃႉၼၼ်ႉ သႂ်ႇ ယႃႇယိုဝ်း ယႃႇယိုဝ်းလဵၼ်ႈ မႆႉသီႇ ယႃႇယိုဝ်းလဵၼ်ႈ။ ယႃႇယိုဝ်းၼႃႇ ယႃႇယိုဝ်းၵၼ်ၼႃႇ ယႃႇယိုဝ်းၵၼ်ၼႃႇ။ ပၼ်ဝူင်း ပၼ်ဝူင်းမီးတၢႆၼႃႇ။ ယူႇၼႂ်းၵၢင်ၼႃႇ မႃး မႃး ၶႃႈ မႃး ၽႂ်တေတၢႆတၢင်း မႃးၵႃႈမႃး မႃးၵႃႈမႃး တေတၢႆတၢင်း မႃးၵႃႈမႃး။ ပၼ်ဝူင်း ပၼ်ဝူင်းမီးတၢႆၵူၺ်းၼႃႇ။ ၵႃႈလႆႈ ၵႃႈလႆႈ ၼႆႉ ၵႃႈ ပီႈလီယိၼ်း ႁႄႇလူဝ်ႇ ၼွင်ႉပီႈလီယိၼ်း။ ယိၼ်းၼႃႇ ယိၼ်းၼႃႇ ယိၼ်းၼႃႇ။ ပေႃးယဝ်ႉပွႆးၼႆႉလီ သၢင်ႈၶၼ်းယႂ်ႇ သၢင်ႈၶၼ်းယႂ်ႇ သၢင်ႈၶၼ်းယႂ်ႇၵေႃႈ ဢဝ်လူတ်ႉမႃးၸႅၼ်ႇၵၼ်။ ငမ်းယဵၼ်ငႄႈၼေႃႈ ငမ်းယဵၼ်ငႄႈ။ သၢင်ႈၶၼ်းယႂ်ႇ သၢင်ႈၶၼ်းယႂ်ႇၵေႃႈ ဢဝ်လူတ်ႉမႃးၸႅၼ်ႇၵၼ်။ ပႆထၢမ်လီမႄႈမႃးၼႆႉ။ ဢၢႆႈႁိူၺ်း ဢၢႆႈၶႂၢႆး ၶႂ်ႈယိုဝ်းၶဝ် လႆႈထီႉႁႃႈဝႃႈ လႆႈထီႉႁႃႈ။ ယႃႇ ၸိူဝ်းၼႆႉ မိူဝ်ႈၵႆႈၼႆႉ တေလႆႈၶဝ်ႈမႃးၵေႃႈလႆႈ။ ဢမ်ႇတေယိုဝ်းၵၼ် ယိုဝ်းၵၼ်ၼႄႇ။